မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 2 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၽူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈ ဢၼ်ၼႆႉၵေႃႈ တေပဵၼ်လွင်ႈသိုၵ်းၶူဝ်းၶဵဝ်ၶႃႈၼႆၶႃႈၼေႃႈ။ ဢၼ်ၼႆႉ သင်ဝႃႈမီးတီႈၽိတ်းတီႈပိူင်ႈ တီႈဢမ်ႇသိုဝ်ႈဢမ်ႇၸႂ်ႈၼႆၵေႃႈ ၶိုၼ်းတွပ်ႇပၼ်တၢင်းႁၼ်ထိုင် ၶၢဝ်ႇၸၢႆးဝၼ်းမႃးလႆႈၼႆၶႃႈၼႃႇ။ ၵူၺ်းၵႃႈ လွင်ႈၼႆႉတႄႉ မၼ်းတေပဵၼ်လွင်ႈသိုၵ်းၶူဝ်းၶဵဝ်လႄႈ ၵူၼ်းမိူင်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းမိူင်းလၢႆးၶႃႈၵေႃႉၼိုင်ႈ ၸိုဝ်ႈႁွင်ႉၸၢႆးၶိူဝ်းၼႆၶႃႈၼေႃႈ။ ယူႇပွၵ်ႉႁူဝ်ၼွင်ဢွၼ်ႇ ၵူၺ်းၵႃႈ ႁိူၼ်းတႄႉ ၶႃႈတေဢမ်ႇလၢတ်ႈ ၸိုဝ်ႈပေႃႈၶဝ်ၵေႃႈ ၶႃႈတေဢမ်ႇလၢတ်ႈ ၸိုဝ်ႈမႄႈၵေႃႈ ၶႃႈတေဢမ်ႇလၢတ်ႈၼႆၶႃႈၼေႃႈ။ ဢၼ်ၼႆႉ သင်ဝႃႈ သိုၵ်းၶူဝ်းၶဵဝ်ၶႃႈ ဢၼ်ပဵၼ်လုၵ်ႈၸုမ်း တပ်ႉၸုမ်း 798 လုင်းသႅင်ၾႃႉၶႃႈ လုင်းသႅင်ဝႃႉၶႃႈၼေႃႈ။ လုင်းသႅင်ဝႃႉၶႃႈယဝ်ႉၼေႃႈ ဢၼ်ယူႇတၢင်းမိူင်းၵိုင်ၼႆၶႃႈၼေႃႈ။ ဢၼ်ၼႆႉ မႃးယူႇဝႆႉတီႈမႆႉႁုင်းၵၢင်ၵွင်း ၽၢႆႇဢွၵ်ႇဝဵင်းလၢႆးၶႃႈၼႆၶႃႈၼၼ်ႉၼေႃႈ။ ၽၢႆႇဢွၵ်ႇဝဵင်းလၢႆးၶႃႈ။ ဢၼ်ၼႆႉ ယွပ်းၸၢႆးၶိူဝ်းၼႆႉၵႂႃႇ လူၺ်ႈတၢင်ႇတၢင်းၽိတ်းဝႃႈ ၸၢႆးၶိူဝ်းၼႆႉ ပဵၼ်ၵူၼ်းၶၢႆယႃႈမဝ်းၵမ်။ ၵူၺ်းၵႃႈ ၼႂ်းတူဝ်မၼ်းၸၢႆးတႄႉ သိုၵ်းၶူဝ်းၶဵဝ် ဢမ်ႇလႆႈယႃႈမဝ်းၵမ်လႄႈ ဢမ်ႇလႆႈယႃႈမႃႉသေမဵတ်ႉ။ ၵူၺ်းၵႃႈ တၢင်ႇတၢင်းၽိတ်းမၼ်းဝႃႈ ပဵၼ်ၵူၼ်းၶၢႆယႃႈမဝ်းၵမ်ၼႆသေ ယွပ်းၵႂႃႇလႆႈၶၢဝ်းတၢင်း 4 လိူၼ်ယဝ်ႉ ဢမ်ႇပႆႇပွႆႇပၼ်ၶိုၼ်းၼႆ။ သင်ဝႃႈ သိုၵ်းၶူဝ်းၶဵဝ် SSPP ႁဝ်းၶႃႈ ယူႇပွတ်းတွၼ်ႈၼၼ်ႉ လႄႈ ပဵၼ်ၼႂ်းၼႃႈတီႈ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉၼႆ ထတ်းသၢင်တူၺ်းလီလီသေ ပွႆႇပၼ်ၶိုၼ်းၶႃႈ။ ၵွပ်ႈပိူဝ်ႈသင် ၵူၼ်းႁဝ်းၶႃႈၼႆႉ တေယွပ်းႁေ ဢဝ်တၢင်းၽိတ်းၵၼ်ၼႆႉ လူဝ်ႇလႆႈမီးသၢၵ်ႈသေႇလၵ်းထၢၼ် ဢၼ်တႅတ်ႈတေႃးၼႅၼ်ႈၼႃသေ ၸင်ႇၵွႆႈတီႉၶႃႈ။ ယႃႇပေဢဝ်လွင်ႈထၢင်ႇထိူမ်လႄႈ ၵၢဝ်ႇၼႄၵၼ်ၼၼ်ႉ ၶိုၼ်းမႃးႁဵတ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢဝ်လွင်ႈထၢင်ႇထိူမ်လႄႈ ၵၢဝ်ႇၼႄၵၼ်သေ ၶိုၼ်းမႃးတီႉယွပ်းၵၼ်ႁဵတ်းၼႆယူႇတိၵ်းတိၵ်း လွင်ႈၽွမ်ႉႁူမ်ႈတႆးတေႃႇတႆးႁဝ်းၶႃႈ တေမီးမႃးမိူဝ်ႈလႂ်။ လွင်ႈၵမ်ႉထႅမ်ၵူၼ်းမိူင်းလႄႈ တပ်ႉသိုၵ်းႁဝ်းၶႃႈ တေလႆႈမီးၸႂ်ၽွမ်ႉသဵင်ပဵင်းပၢၵ်ႇၵၼ် ႁူမ်ႈၵၼ်ႁဵတ်းသၢင်ႈၵႂႃႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈတေဢဝ်လွင်ႈၽွမ်ႉႁူမ်ႈတီႈလႂ်မႃးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸၢႆးၶိူဝ်းၼႆႉ ဢမ်ႇမီးလွင်ႈတၢင်းၽိတ်းသင်သေ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်းၶူဝ်းၶဵဝ်ၶႃႈ ယွပ်းၵႂႃႇၶင်ဝႆႉၸိူင်ႉၼၼ်ၼႆႉ မိူၼ်ၸိူင်ႉၼင်ႇ ၽူႈလၵ်ႉၵူၼ်းၸူၼ် ဢၼ်တီႈသူၸဝ်ႈဢမ်ႇယွပ်းလႆႈၸိူဝ်းၼၼ်ႉၶႃႈလူး။ ၵူၼ်းဢၼ်ဢမ်ႇမီးတၢင်းၽိတ်းသမ်ႉ ၵၢဝ်ႇၼႄဝႃႈ ၶဝ်ပဵၼ်ၵူၼ်းၵႃႉယႃႈဢိူဝ်ႈ ၵူၼ်းၶၢႆယႃႈဢိူဝ်ႈ ၵူၼ်းသူႇသမ်းၵိၼ်ယႃႈမဝ်းၵမ်ဢိူဝ်ႈ ၸႃႉၵႂႃႇၸိူဝ်းၼႆႉ ၸွင်ႇလီထုၵ်ႇမူၼ်ႉမႄးၶႃႈႁႃႉ ၸဝ်ႈႁဝ်းၶဝ်ၼႆၶႃႈ။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းၸႄႈဝဵင်းလၢႆးၶႃႈၼႆႉ ၶႃႈႁဝ်းလႆႈႁၼ်ပီႈၼွင်ႉၶဝ် တၢင်ႇလူင်းလၢႆၵေႃႉလၢႆၵူၼ်းယဝ်ႉၶႃႈၼေႃႈ။ ဢၼ်ပဵၼ်ၽူႈလၵ်ႉ ဢၼ်ပဵၼ်ၸူၼ်ၸိူဝ်းၼၼ်ႉ ႁဵတ်းသင်ဝႃႈလႃႈၵေႃႈ ပဵၼ်ၵူၼ်းၼႂ်းၸုမ်းသူၸဝ်ႈၶႃႈႁႃႉ။ ဢမ်ႇၼၼ် သူၸဝ်ႈဢမ်ႇမီးၼမ်ႉၵတ်ႉတၢင်းၶႅၼ်ႇ ဢၼ်ပိူၼ်ႈႁဵတ်းတႄႉၼၼ်ႉ သူၸဝ်ႈဢမ်ႇယွပ်းလႆႈ။ ၵူၺ်းၵႃႈ ဢၼ်ပိူၼ်ႈဢမ်ႇလႆႈႁဵတ်းၼၼ်ႉ သူသမ်ႉမၢပ်ႇၼႄၵၢဝ်ႇဝႃႈ ပိူၼ်ႈပဵၼ်ၸိူင်ႉၼၼ်ၸိူင်ႉၼႆႁေ ၵႂႃႇယွပ်းမႃးၼၼ်ႉ ပဵၼ်လွင်ႈတၢင်းၸိူင်ႉႁိုဝ်ၶႃႈၼၼ်ႉ ၸဝ်ႈၶဝ်။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ တီႈၶႃႈၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈၵၢဝ်ႇႁၢႆႉပၢႆႉသီသူၸဝ်ႈ ဢမ်ႇၸႂ်ႈၶႃႈၼႃႈ။ ၵူၺ်းၵႃႈ လွင်ႈဢၼ်ၼႆႉ သင်ဝႃႈမၼ်းပဵၼ်တႄႉၼႆၵေႃႈ ၶိုၼ်းမူၼ်ႉမႄးႁေ ပွႆႇပၼ်ၶိုၼ်း ဢဝ်ၵႂႃႇ တၢင်ႇတၢင်းၽိတ်းမၼ်း ယႃႇပေႁဵတ်းၸိူင်ႉၼႆ။ ပွၵ်ႈၼိုင်ႈ တေလႆႈၺႃးတၢမ်ႇၸိူင်ႉၼႆ၊ ပွၵ်ႈသွင် တေလႆႈၺႃးတၢမ်ႇၸိူင်ႉၼႆ၊ ပွၵ်ႈသၢမ် တေလႆႈၺႃးတၢမ်ႇၸိူင်ႉၼႆၼႆႉ မၼ်းမီးပွၵ်ႈၼိုင်ႈထိုင်ပွၵ်ႈသၢမ်ၶႃႈ။ ပေႃးႁဵတ်းၵၢၼ်ၸိူဝ်ႉၸၢတ်ႈလႄႈဝၢၼ်ႈမိူင်း ဢၼ်ၸႅတ်ႈၸၢင်ႇ ၵမ်းၼႆႉ ႁဵတ်းပွၵ်ႈၼိုင်ႈ ပၼ်တၢမ်ႇတၢင်းၽိတ်းၵႂႃႇ ဢမ်ႇၼၵ်းဢမ်ႇၼႃလႄႈ ပွၵ်ႈသွင်မႃးႁဵတ်းထႅင်ႈၵေႃႈ တေၼၵ်းၶိုၼ်ႈၵႂႃႇထႅင်ႈဢိတ်းၼိုင်ႈ။ ပွၵ်ႈသၢမ်မႃး တိုၵ်ႉႁဵတ်းထႅင်ႈယူႇ ပေႃးၼႆၸိုင် ဢၼ်ၼၼ်ႉ ပွၵ်ႈသၢမ်ၼႆႉ တေၼၵ်းသေပိူၼ်ႈမူတ်းယဝ်ႉၼႆ။ ဢၼ်ၼႆႉ ၸီးၵၢၼ်းဝၢၼ်ႈမိူင်းၼၼ်ႉ သူၸဝ်ႈဢမ်ႇႁူႉၶႃႈႁႃႉ။ ဢမ်ႇၼၼ် ဝႃႈလႃႈၵေႃႈ ႁူႉသေ ၶႂ်ႈၸႂ်ႉဢႃႇၼႃႇမၢၵ်ႇၵွင်ႈ ဢၼ်တီႈၸဝ်ႈၶဝ်မီးမၢၵ်ႇၵွင်ႈၼၼ်ႉႁေ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူင်ႉၼႆၵူၺ်းၶႃႈႁႃႉၼႆ။ ဢၼ်ၼႆႉၵေႃႈ ၶိုၼ်းထတ်းသၢင်ႁေ မူၼ်ႉမႄး ၵႄႈလိတ်ႈပၼ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသိုၵ်းႁဝ်းၶႃႈ ယူႇႁူမ်ႈၵၼ်ၼင်ႇၵတ်းၵတ်းယဵၼ်ယဵၼ်ၼၼ်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၽေးၶဵၼ်ၵူၼ်းမိူင်းႁဝ်းၶႃႈၼၼ်ႉ ဢမ်ႇၸႂ်ႈၸုမ်းသိုၵ်းမၢၼ်ႈၶႃႈႁႃႉ။ ၽေးၶဵၼ်လူင်ၵူၼ်း ၼႂ်းၸိူဝ်ႉၶိူဝ်းဝၢၼ်ႈမိူင်းတႆးႁဝ်းၶႃႈၼၼ်ႉ ဢမ်ႇၸႂ်ႈသိုၵ်းမၢၼ်ႈယဝ်ႉၶႃႈႁႃႉၼႆ ဢၼ်ၼႆႉၵေႃႈ ပဵၼ်လွင်ႈတၢင်းလီဝူၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈလီဝူၼ်ႉ လီထတ်းသၢင် လီၸဵၼ်းၸႃးယူႇၼႆႉ ဢမ်ႇၸႂ်ႈဝႃႈႁဝ်းၶႃႈပဵၼ်ၵူၼ်းမိူင်း ႁေဢွၵ်ႇမႃးသႄႉတပ်ႉသိုၵ်း ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ လွင်ႈတပ်ႉသိုၵ်းၶဝ်ႁဵတ်းမိူၵ်ႈတေႃႇၵူၼ်းမိူင်းၼၼ်ႉ ႁဝ်းၶႃႈၵူၼ်းမိူင်း ဢမ်ႇႁႄႉၵင်ႈ ဢမ်ႇလၢတ်ႈဢွၵ်ႇ သိတ်ႉထိၶွင်ၵူၼ်းမိူင်းၼၼ်ႉ တေပဵၼ်ၵႂၢမ်းလႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမိူင်းၼႆႉ ၶႃႈႁဝ်းတိုၼ်းတေလႆႈလၢတ်ႈၽၢႆႇၵူၼ်းမိူင်း။ ၵူၺ်းၵႃႈ တပ်ႉသိုၵ်းဢၼ်ႁဵတ်းထုၵ်ႇမႅၼ်ႈၼၼ်ႉ ၶႃႈႁဝ်းၵေႃႈတေယုၵ်ႉယွင်ႈ ဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈ သင်ဝႃႈ တပ်ႉသိုၵ်းဢၼ်ဢမ်ႇႁႄႉၵင်ႈၵူၼ်းမိူင်းသေ သမ်ႉႁဵတ်းမိူၵ်ႈႁဵတ်းႁၢႆႉတေႃႇၵူၼ်းမိူင်းၼၼ်ႉ ၶႃႈႁဝ်းၵေႃႈတေဢွၵ်ႇမႃးသႄႉသွမ်းၸိူင်ႉၼႆတႄႉတႄႉၶႃႈၼႃႇ။ ဢၼ်ၼႆႉလႆႈဝႃႈ မၼ်းပဵၼ်ပုၼ်ႈတႃႇတွၼ်ႈသွၼ်ႁဝ်းၶႃႈ ပီႈၼွင်ႉတင်းမူတ်းတင်းသဵင်ႈၼႆၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ ဢၼ်သူၸဝ်ႈၵုမ်းၵမ်ဢုပ်ႉပိူင်ႇၵႂႃႇၸိူဝ်းၼၼ်ႉ သင်ဝႃႈပဵၼ်လႆႈၼႆ ၶႂ်ႈသူၸဝ်ႈ ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး ဢဝ်လွင်ႈႁူမ်ႇလူမ်ႈပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးလွတ်ႈလွတ်ႈလႅဝ်းလႅဝ်း ႁႂ်ႈပေႃးလႆႈၵတ်းယဵၼ်ၵႂႃႇၼၼ်ႉၼႆ ၽေးၶဵၼ်ၵူၼ်းမိူင်းတႆးႁဝ်းၶႃႈ တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇသူၼ်ၵႂႃႇႁႆႈၵႂႃႇၼႃးၵႂႃႇမႃး ၸွမ်းသဵၼ်ႈတၢင်းသၢႆတၢင်း တေလွတ်ႈလွတ်ႈလႅဝ်းလႅဝ်း မိူၼ်ၸိူင်ႉၼင်ႇမိူဝ်ႈၵွၼ်ႇၼၼ်ႉ တေႁဵတ်းၸိူင်ႉႁိုဝ် ႁႂ်ႈမၼ်းပဵၼ်မႃးလႆႈၼႆ ဢၼ်ၼၼ်ႉ လီလႆႈဝူၼ်ႉ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ဢမ်ႇၸႂ်ႈဝႃႈ ယိပ်းၵွင်ႈၵၢင်ႇဢဝ် တေႁႃတၢင်းၽိတ်းၵူၼ်းမိူင်း ဢၼ်ၼၼ်ႉဢၼ်ၼႆႉ လွင်ႈၼၼ်ႉလွင်ႈၼႆႉၼႆ မၼ်းဢမ်ႇၸႂ်ႈၶႃႈ ၸိူင်ႉၼၼ်ၼေႃႈ မၼ်းဢမ်ႇၸႂ်ႈၶႃႈ မဵဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸၢႆးဝၼ်းၼႆႉမၼ်းဢွၵ်ႇ ဢၢႆႈဝၼ်းၼႆႉမၼ်းဢွၵ်ႇမႃး မၼ်းမႃးဝၢင်းႁဝ်းၶူဝ်းၶဵဝ်တိၵ်းတိၵ်းလူင်ၼႆ ဢမ်ႇၸႂ်ႈၶႃႈၼႃႇ။ ၵမ်းၼႆႉ ဢၼ်ၼႂ်းၼႃႈတီႈသူၸဝ်ႈၵုမ်းၵမ်ၼၼ်ႉ ၵမ်းၼႆႉ ၵူၼ်းသူသမ်ႉၵိၼ်ယႃႈၵေႃႈၼမ် ၶူႈလၵ်ႉပူၼ်ႉၸူၼ်ၵေႃႈၼမ်ၶိုၼ်ႈမႃး ႁဵတ်းၸိူင်ႉႁိုဝ်ၵႄႈလိတ်ႈၶႃႈလႃႇ ၵမ်းၼႆႉ။ ပေႃးသူၸဝ်ႈၵႄႈလိတ်ႈလႆႈၼႆ ၵူၼ်းမိူင်းတေယုၵ်ႉယွင်ႈၵမ်ႉထႅမ်ပၼ်ႁႅင်းသူတင်းၼမ်တင်းလၢႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈႁွတ်ႈထိုင်တီႈလႂ် သူၸဝ်ႈၵႂႃႇၽႅဝ်လႂ် ၵူၼ်းမိူင်းလႆႈၵူဝ်လႆႈႁေ လႆႈတူၵ်းၸႂ် လႆႈမႆႈၸႂ်ၼၼ်ႉ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈၼႃႇ လွင်ႈၼႆႉ။ ၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈ လွင်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်သင်လႄႈ ၵဝ်ၶႃႈဢွၵ်ႇမႃးလၢတ်ႈ ၵွပ်ႈပိူဝ်ႈဝႃႈ ၼႂ်းၼႃႈတီႈပွတ်းတွၼ်ႈ ဢၼ်သူၸဝ်ႈယူႇႁေ ၵူၼ်းမိူင်းၵတ်းယဵၼ်ၼၼ်ႉ ၵဝ်ၶႃႈဢမ်ႇယၢမ်ႈလၢတ်ႈပႃး ႁႂ်ႈၸိုဝ်ႈသဵင်သူၸဝ်ႈလူႉသေပွၵ်ႈ။ ဢၼ်တီႈသူၸဝ်ႈယူႇယဝ်ႉ ၵူၼ်းမိူင်းတုၵ်ႉၶၶၢၼ်ၸႂ်ယူႇၼၼ်ႉၼႆႉ ၵူၼ်းမိူင်းလႆႈယၢပ်ႇၽိုတ်ႇတႄႉတႄႉလႄႈ ၸင်ႇဢွၵ်ႇမႃးလၢတ်ႈၶႃႈၼႃႇ။ ယဝ်ႉၵေႃႈ တေတေႃႇမႃးထႅင်ႈ ယဝ်ႉၵေႃႈ တေတေႃႇမႃးထႅင်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ႁၢၼ်ႉလၢၼ်ႉ KTV ႁိုဝ် သႅင်ႇၵရႃႇဢူဝ်ႇၵေႇ ဢၼ်ၶဝ်ႁွင်ႉၵၼ်ၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၵူၼ်းၼၢင်းယိင်းဢွၼ်ႇ ၼႂ်းၸႄႈဝဵင်းမိူင်းယႆ မႃးႁဵတ်းၵၢၼ်ၼႂ်းလၢၼ်ႉ KTV တီႈၼမ်ႉၸၢင် လဝ်းပၢၼ်း ဢၼ်ပဵၼ်ပေႃႈလဵင်ႉၼၼ်ႉသမ်ႉ ပဵၼ်လဝ်းပၢၼ်းၶႄႇ။ ၼႂ်းၼႃႈတီႈၼႆႉ ၸႄႈမီးယူႇသၢမ်ၸုမ်း ဢၼ်ဢုပ်ႉပိူင်ႇၵုမ်းၵမ်ဝႆႉ ၼႂ်းၼႃႈတီႈ ၸႄႈဝဵင်းၼမ်ႉၸၢင်ၼႆႉ။ ၼႂ်းၼႃႈတီႈ ၸႄႈဝဵင်းၼမ်ႉၸၢင်ၼႆႉ ၼိုင်ႈ ပေႃႈထဝ်ႈပၢင်ႇလႅင်းသႂ်၊ သွင် ပေႃႈထဝ်ႈမႁႃႇၵျႃႇ၊ သၢမ် ၸုမ်းသိုၵ်းမၢၼ်ႈ။ ဢၼ်ၼႆႉ သူၸဝ်ႈသၢမ်ၸုမ်း လီလႆႈႁူမ်ႈမိုဝ်းၵၼ်သေ ၵူတ်ႇထတ်းတူၺ်း တႅတ်ႈတႅတ်ႈတေႃးတေႃး။ ဢၼ်ၼၢင်းယိင်း ဢၼ်မႃးႁဵတ်းၵၢၼ်တီႈႁၢၼ်ႉ KTV ႁိုဝ် သႅင်ႇႁွင်ႉၵႂၢမ်းၼၼ်ႉ လူဝ်ႇလႆႈၵူတ်ႇထတ်းတႄႉတႄႉၶႃႈ ဝႃႈလွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ၼွင်ႉယွၼ်းမိူဝ်းႁိူၼ်းလႄႈ ၼွင်ႉယွၼ်းမိူဝ်းလႄႇႁိူၼ်းလႄႈ ဢမ်ႇပၼ်မိူဝ်းႁေ ထိုင်ပေႃးလႆႈႁဵတ်းႁၢႆႉ တေႃႇပေႃးထိုင်တၢႆ။ ဢၼ်ၼႆႉၵေႃႈ လီလႆႈၽၢၵ်ႇၽၢင်ႉၵၼ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈမီးဢႃႇၼႃႇၼႂ်းပိုၼ်ႉတီႈ သူၸဝ်ႈမီးဢႃႇၼႃႇၼႂ်းဢုပ်ႉပိူင်ႇ ၼႂ်းၶဵတ်ႇပိုၼ်ႉတီႈၼၼ်ႉ တေလႆႈၵူတ်ႇထတ်း တေလႆႈၵူတ်ႇၶၼ် တေလႆႈၸွမ်းၼင်ႇပိူင်ပဵၼ် ဢၼ်တႄႉမီးတႄႉၼၼ်ႉသေ ပၼ်တၢမ်ႇၼၵ်းၼၵ်းၼႃၼႃ။ သင်ဝႃႈပိုတ်ႇၵႂႃႇယဝ်ႉ မီးလွင်ႈတၢင်းႁဵတ်းႁၢႆႉတေႃႇၵၼ်ၼိူဝ်ၵၼ်ၸိူင်ႉၼႆ တေလႆႈဢဝ်တၢင်းၽိတ်းၸိူင်ႉႁိုဝ်ၼႆ ဢမ်ႇဝႃႈၵူၼ်းမီးငိုၼ်းၵေႃႈယဝ်ႉ ဢမ်ႇဝႃႈၵူၼ်းၵွတ်ႇၽၢၼ်ၵေႃႈယဝ်ႉ ႁဝ်းလူဝ်ႇဝႆႉၸီးၵၢၼ်းလဵဝ်ၵၼ်ၶႃႈ။ တၢင်းၽိတ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈၵူၼ်းမီးငိုၼ်းပဵၼ်ထႅင်ႈမဵဝ်းၼိုင်ႈ ၵူၼ်းၽၢၼ်ပဵၼ်ထႅင်ႈမဵဝ်းၼိုင်ႈ တေတၢင်ႇတၢင်းၽိတ်းၼၼ်ႉ တေတူၺ်းတီႈၵူၼ်းမီးငိုၼ်းလႄႈၵူၼ်းၽၢၼ်ၼၼ်ႉ။ ဢၼ်ၼႆႉမၼ်းပဵၼ်ပိူၼ်ႈႁွင်ႉဝႃႈ ၵူၼ်းဢွၵ်းတိုၼ်ႈ ႁၼ်ငိုၼ်းပဵၼ်ယႂ်ႇ ၵူၼ်းဢမ်ႇမီးဢွၵ်း ပေႉၵိၼ်ၵူၼ်းၽၢၼ်ၼႆၶႃႈဝႃႈၼႃႇ။ ပိူၼ်ႈဝႃႈၸိူင်ႉၼၼ်ၶႃႈ။ ၵူၺ်းၵႃႈသူၸဝ်ႈတႄႉ တေဢမ်ႇပဵၼ်ၸိူင်ႉၼၼ်ၵဝ်ၶႃႈၼေႃႈ။ ၵူၺ်းၵႃႈလွင်ႈၼႆႉ ၶႂ်ႈတုၵ်းယွၼ်းႁႂ်ႈလႆႈပဵၼ်လွင်ႈတွၼ်ႈသွၼ်တွၼ်ႈတႃႇတႆးႁဝ်း လွင်ႈၼၢင်းယိင်းတႆးႁဝ်းၶႃႈ ထုၵ်ႇလဝ်းပၢၼ်းလႄႈ ၵူၼ်းဢၼ်လႄႇၼႂ်းလၢၼ်ႉ KTV ၼၼ်ႉ ဢဝ်တၢႆမႃး။ ၼၢင်းယိင်းတႆးႁဝ်းၶႃႈ သုမ်းၸၢတ်ႈပၢၼ်မႃး လၢႆၵေႃႉလၢႆၵူၼ်းယဝ်ႉ။ ၵူၺ်းၵႃႈ လွင်ႈတၢင်းၽိတ်းၸိူဝ်းၼႆႉ ၶႂ်ႈၼႄဝႃႈ ပဵၼ်ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇလႄႈ ၵုမ်းၵမ်ႁေ တၢင်းၽိတ်းသူၸဝ်ႈၼႆတႄႉ ဢမ်ႇၸႂ်ႈ။ ၵူၺ်းၵႃႈ မၼ်းပွႆႇလူမ်ၵႂႃႇဢႃးလႃးလႄႈ လဝ်းပၢၼ်းဢၼ်ၵူၼ်းမီးငိုၼ်းၼၼ်ႉ ထုၵ်ႇလီလႆႈႁဵတ်း ႁဵတ်းႁၢႆႉၼိူဝ်ၼၢင်းယိင်းတႆးႁဝ်းၶႃႈ ဢဝ်ၼၢင်းယိင်းတႆးႁဝ်းၶႃႈ သုမ်းၸၢတ်ႈပၢၼ်ၵႂႃႇၸိူင်ႉၼႆႁႃႉၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်း တူၺ်းထိုင်ပၼ် ၽဝၸၢတ်ႈပၢၼ် ၼၢင်းယိင်းတႆးႁဝ်းၵေႃႈ ပိူင်ၼိုင်ႈ၊ ၽဝၸၢတ်ႈပၢၼ် ၵူၼ်းမိူင်းတႆးႁဝ်းၶႃႈ ဢၼ်လႆႈၵွတ်ႇလႄႈတူၵ်းၽႃၼၼ်ႉၵေႃႈ ပိူင်ၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ဢမ်ႇၵဵဝ်ႇသင်တင်းၶူဝ်းၶဵဝ်ၼႆ ဢမ်ႇၸႂ်ႈၶႃႈ။ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ လႆႈပၢႆႈလႆႈၶၢႆႉ လႆႈၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ပဵၼ်ယွၼ်ႉၶူဝ်းၶဵဝ် ဢမ်ႇမေႃထတ်းသၢင် ဢမ်ႇယဵၼ်ႇၵၼ်ႈ တေႃးသမႃႇၼ တေႃႇတႆးၼင်ႇၵၼ်လႄႈ ၸင်ႇလႆႈပဵၼ်မႃး လွင်ႈသုၵ်ႉသၵ်ႉလႄႈ ပေႃႈမႄႈပီႈၼွင်ႉၵူၼ်းမိူင်း လႆႈၽၢတ်ႇဝၢၼ်ႈယၢၼ်မိူင်း လႆႈၵႂႃႇႁဵတ်းၵၢၼ်တၢင်ႇတီႈသီႇလႅၼ်ၸိူဝ်းၼႆႉ ၼမ်ၶိုၼ်ႈမႃးတႄႉတႄႉၶႃႈ။ ၼႆမိူၼ်ၸိူင်ႉၼင်ႇ ၵူၼ်းမိူင်းတႆးပွတ်းႁွင်ႇ ဢၼ်ပၢႆႈမႃးယူႇၼႂ်းဝဵင်းလူင်တူၼ်ႈတီးႁဝ်းၶႃႈလႄႈသင် ဢၼ်လႆႈမႃးႁႃၵိၼ်လဵင်ႉတွင်ႉယူႇၼႂ်းဝဵင်းတူၼ်ႈတီးႁဝ်းၶႃႈၼၼ်ႉလႄႈသင် မိူၼ်ၸိူင်ႉၼင်ႇ လဝ်ႈပၢၼ်ႇသထေးလူင် ၼႂ်းမိူင်းတႆးႁဝ်းၶႃႈ ဢၼ်ပဵၼ် ၶႃႈႁဝ်းတေဢမ်ႇယွၼ်းလၢတ်ႈၸိုဝ်ႈၶႃႈၼေႃႈ သင်ဝႃႈ လႆႈႁၼ်လႆႈႁူႉလႆႈယိၼ်းၵႂႃႇ ဢၼ်တီႈႁဝ်းၶႃႈလႆႈတုမ်ႉတၵ်ႉလၢတ်ႈတေႃႇၵၼ်ၸိူဝ်းၼၼ်ႉၵေႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ဢၼ်လႆႈၸွႆႈထႅမ်ၵူၼ်းပၢႆႈၽေးႁဝ်းၶႃႈလႄႈသင် ဢၼ်လႆႈၸွႆႈထႅမ်ၵူၼ်းတူၵ်းၵိၼ်းတူၵ်းယၢၵ်ႈ ဢၼ်ႁဝ်းၶႃႈယၢမ်ႈလႆႈလၢတ်ႈတေႃႇၵၼ်တင်းမႃႇသိၼ်ႇၸႃႇၸိူဝ်းၼၼ်ႉလႄႈသင်ၼႆ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ၶႃႈ။ တီႈယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ၸိူင်ႉႁိုဝ်ၶႃႈလႃႇၼႆ ၸုမ်းသူၸဝ်ႈပဵၼ်သထေးသေတႃႉ သူၸဝ်ႈဢမ်ႇလႆႈတူၺ်းတီႈတႅမ်ႇတီႈသုင် လႆႈၵမ်ႉထႅမ်ပၼ်ႁႅင်း လႆႈၵမ်ႉထႅမ်ပၼ်ႁႅင်းၶႃႈၼႃႈ လႆႈၵမ်ႉထႅမ်ပၼ်ႁႅင်းလႄႈ ၸွႆႈလိူဝ်ပီႈၼွင်ႉတႆးႁဝ်းၶႃႈ ဢၼ်လႆႈပၢႆႈတီႈၵႆမႃးပိုင်ႈတီႈၸမ်ဢၼ်သူၸဝ်ႈယူႇၼၼ်ႉၶႃႈၼႃႈၼေႃႈ။ ပၢႆႈတီႈလိူတ်ႇမႃးပိုင်ႈဢိင်တီႈၵတ်းဢၼ်သူၸဝ်ႈယူႇ လႆႈၵႂႃႇၸွႆႈထႅမ်ၸိူဝ်းၼၼ်ႉၵေႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်သထေးတႆးႁဝ်းၶႃႈ ၸိူဝ်းၼႆႉတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈလႆႈပၢႆႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈၶဝ်ၶႂ်ႈပၢႆႈၶႃႈ၊ ပၢႆႈယွၼ်ႉဢမ်ႇၶၢမ်ႇလႆႈလွင်ႈတဵၵ်းတဵင် ဢမ်ႇၶၢမ်ႇလႆႈလွင်ႈမိပ်ႇငႅၼ်းလႄႈပၢႆႈၶႃႈဢေႃႈ။ ပေႃးဝႃႈလွင်ႈမိပ်ႇငႅၼ်းၸိူဝ်းၼႆႉ သမ်ႉမီးၽႂ်ၶႃႈလႃႇ မိူင်းတႆးပွတ်းႁွင်ႇ၊ ယွၼ်ႉဝႃႈၸုမ်းသိုၵ်းတႆးႁဝ်းၶႃႈ SSPP ၼၼ်ႉ ႁူမ်ႈႁွမ်းၸွမ်းပိူၼ်ႈၵႂႃႇ ပဵၼ်ၸုမ်းဢူၺ်းလီၸဵတ်းၸုမ်း လုၵ်ႈၸုမ်း FPNCC သေ ၸင်ႇလႆႈၶိုၼ်းလမ်းတိုၵ်း RCSS။ တႄႇမိူဝ်ႈလမ်းတိုၵ်း RCSS ပူၼ်ႉမႃးၼႆႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢမ်ႇၼိမ်ဢမ်ႇသဝ်း၊ ၵူၼ်းမိူင်းႁဝ်းလႆႈပၢႆႈ ၵူၼ်းမိူင်းႁဝ်းလႆႈၵွတ်ႇၽၢၼ် ၵူၼ်းမိူင်းႁဝ်းလႆႈယၢပ်ႇၽိုတ်ႇ ၵူၼ်းမိူင်းႁဝ်းလႆႈၵိၼ်းၸႂ်ၼၼ်ႉ ပဵၼ်လွင်ႈတၢင်းဢၼ်ႁဝ်းၶႃႈလီလႆႈ မူၼ်ႉမႄးထတ်းသၢင်ၵႄႈလိတ်ႈ ႁႂ်ႈမၼ်းဝႆးဝႆးၶႃႈ လွင်ႈၼႆႉၼႃႇ လွင်ႈၼႆႉၶႃႈ။ ပေႃးဝႃႈလွင်ႈတၢင်းၸိူဝ်းၼႆႉယဝ်ႉ ပဵၼ်မႃးၵႂႃႇၸိူင်ႉၼႆယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇၼႆ ဢမ်ႇၸၢင်ႈဝႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းယိပ်းၵွင်ႈၵၢင်ႇပဵၼ်ၶုၼ်ၶႃႈၼႃႇ၊ ဢမ်ႇၸႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပၼ်တၢင်းႁၼ်ထိုင်ယဝ်ႉ မူၼ်ႉမႄးၶႃႈ။ ပေႃးဝႃႈၵူၼ်းမိူင်းလၢတ်ႈဢွၵ်ႇမႃးၸိူင်ႉၼႆယဝ်ႉ တေၵႂႃႇၸွမ်းၸွၵ်းၸွမ်းသွၵ်း ဝႃႈၽႂ်ပဵၼ်ၵူၼ်းသူင်ႇၶၢဝ်ႇ ၽႂ်ပဵၼ်ၵေႃႉလၢတ်ႈၶၢဝ်ႇ ၽႂ်ပဵၼ်ၵေႃႉၵၢဝ်ႇၼႄႁဝ်းၼႆ ဢၼ်ၼႆႉလီလႆႈမူၼ်ႉမႄးထႅင်ႈတၢင်းၼိုင်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ၶိုၼ်းၵႂႃႇထၢမ်ႁႃႁေ ၵေႃႉၼႆႉသူင်ႇၶၢဝ်ႇဢိူဝ်ႈ ၵေႃႉၼႆႉထၢင်ႇထိူမ်ဝႃႈပဵၼ်ၵူၼ်းသူင်ႇၶၢဝ်ႇပၼ်ၵေႃႉၼႆႉဢိူဝ်ႈၼႆ ၺွပ်းၵႂႃႇ ပေႃႉထုပ်ႉၸႅတ်ႈထၢမ် သွၵ်ႈႁႃၼႂ်းၽူင်းၶၢဝ်ႇ ဢၼ်ၼၼ်ႉဢၼ်ၼႆႉ တိတ်းတေႃႇၵေႃႉၼၼ်ႉၵေႃႉၼႆႉ ဢမ်ႇလီႁဵတ်းယဝ်ႉၶႃႈၼႃႇ။ ဢၼ်ႁဵတ်းၼႆႉ ၼိုင်ႈ ၽူႈၶဵၼ်တႆး၊ သွင် မၼ်းပဵၼ်ၸႂ်ၽႂ်၊ သၢမ် မၼ်းၵႂႃႇႁူၺ်းဢဝ်ၽူႈမိူၵ်ႈမႆႈ ၶဝ်ႈမႃးၼႂ်းမိူင်းတႆးႁႃႉၼႆၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၵူၼ်းသူင်ႇၶၢဝ်ႇပၼ်တႆးၼၼ်ႉ ပဵၼ်ၽူႈၶဵၼ်သူ ဢမ်ႇၸႂ်ႈၶႃႈၼႃႇ။ ၸုမ်းသိုၵ်းတႆးႁဝ်းၶႃႈ ႁႂ်ႈပွင်ႇၸႂ်တီႈၼႆႈ။ မိူၼ်ၸိူင်ႉၼင်ႇ ဢၼ်ဢွၵ်ႇၶၢဝ်ႇဝႃႈ ၶဵင်ႈၶႅင်ၵၢၼ်သိုၵ်းၵၼ် ၸိူင်ႉၼႆၸိူင်ႉၼႆ မၼ်းပဵၼ်ၽႅၼ်ၵၢၼ်ပိူၼ်ႈၵူၺ်း။ ပီႈၼွင်ႉတႆးႁဝ်းၶႃႈ ယႃႇပေယုမ်ႇၶႃႈ။ ၵွပ်ႈသင်လႄႈ ၶႃႈႁဝ်းဢမ်ႇယုမ်ႇၼႆ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ၼႆႉ မၼ်းပဵၼ်ၽႅၼ်ၵၢၼ် သိုပ်ႇၽႅၼ်ၵၢၼ်မႃးတႃႇသေႇလႄႈ ႁဝ်းၶႃႈတိုၼ်းတေဢမ်ႇယုမ်ႇလႆႈ။ ၵွပ်ႈပိူဝ်ႈ ဢၼ်ႁဝ်းၶႃႈတေယုမ်ႇလႆႈၼႆႉၼႆႉ ၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ် ဢၼ်ယူႇဝႆႉၼႂ်းၼႃႈတီႈၼၼ်ႉ ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းၸႅတ်ႈၸၢင်ႇ ဢၼ်ၼႆႉၵူၺ်း။ ၵူၺ်းၵႃႈ ၵူၼ်းလူင်ၵူၼ်းႁူဝ် ၼႂ်းမိူင်းတႆးပွတ်းႁွင်ႇ ဢမ်ႇယုမ်ႇလႆႈသေၵေႃႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈလႄႈ။ ၵွပ်ႈဝႃႈ ပိူင်ပဵၼ်ငဝ်းလၢႆးဢၼ်ၼႆႉ ပိူင်ပဵၼ်ငဝ်းလၢႆးဢၼ်ၼႆႉ ၵွပ်ႈပိူဝ်ႈ ပိူင်ပဵၼ်ငဝ်းလၢႆးဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ် ယွၼ်ႉသင်လႃႇ၊ ယွၼ်ႉၵူၼ်းမိူင်းၸႂ်ႈ၊ မၼ်းပဵၼ်ယွၼ်ႉတပ်ႉသိုၵ်း။ တပ်ႉသိုၵ်းဢၼ်ဝႃႈၼႆႉ ပေႃးပဵၼ်မိူင်းပိူၼ်ႈၼႆႉၼႃႇ တပ်ႉသိုၵ်းၼႆႉ ပိူၼ်ႈတေလႆႈႁႄႉၵင်ႈပၼ်ၽႅၼ်ႇလိၼ်လႄႈ ၵူၼ်းမိူင်းပိူၼ်ႈၶႃႈ။ ၵူၺ်းပေႃးႁဝ်းမႃးတူၺ်းသိုၵ်းတႆးႁဝ်းၶႃႈလူး သမ်ႉတေၸႂ်ႉဢႃႇၼႃႇတေႃႇၵူၼ်းမိူင်းလႄႈ ဢဝ်ၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ ၶၢႆပၼ်ပိူၼ်ႈၵႂႃႇ ႁႂ်ႈပဵၼ်ၼႃႈတီႈဢုပ်ႉပိူင်ႇပိူၼ်ႈၵႂႃႇ ၵမ်းဢိတ်းဢိတ်းၼၼ်ႉ လႆႈဝႃႈသူႁဵတ်းၵၢၼ်သင်ၶႃႈၼႆ ၼႂ်းဝၼ်းမိူဝ်ႈၼႆႉ သူႁဵတ်းၵၢၼ်ပၼ်တႃႇၵူၼ်းမိူင်းႁႃႉ၊ သူႁဵတ်းၵၢၼ်ပၼ်တႃႇၽႂ်ၶႃႈ၊ ႁဵတ်းၵၢၼ်ပၼ်တႃႇလဝ်ႈပၢၼ်ႇၶႃႈ ပေႃးသူၸဝ်ႈပႆႇႁူႉ ၼႂ်းဝၼ်းမိူဝ်ႈၼႆႉ ၶႃႈတေလၢတ်ႈၼႄၼႃႇ။ ၶဝ်တေလၢတ်ႈၼႄ ႁဵတ်းၵၢၼ်ပၼ်တႃႇလဝ်းပၢၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၶၢဝ်ႇႁူဝ်ၼိုင်ႈ မီးၶၢဝ်ႇႁူဝ်ၼိုင်ႈၶႃႈၼေႃႈ။ တႅမ်ႈတၢင်ႇဝႆႉဝႃႈ သိုၵ်းဝႃႉၵေႃႈ သႂ်ႇၶူဝ်းလၢႆးယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ပိူၼ်ႈ ယႃႇပေၼႅတ်ႈယုမ်ႇၶႃႈၼႃႈ။ ဢၼ်ၼႆႉၵေႃႈ ၶႃႈဢွၵ်ႇမႃးပၼ်ၾၢင်ႉၶႃႈ ဢွၵ်ႇမႃးပၼ်ၾၢင်ႉၶႃႈၼႃႈ။ ယႃႇပေၼႅတ်ႈယုမ်ႇၶႃႈ။ ပိူၼ်ႈၼႆႉ ႁဝ်းတိုၼ်းယုမ်ႇဢမ်ႇလႆႈ။ ႁဝ်းလႆႈႁၼ်ယဝ်ႉၶႃႈလူး တွၼ်ႈသွၼ်မိူင်းတႆးပွတ်းႁွင်ႇ SSPP သုမ်းၸိူင်ႉႁိုဝ်။ ယွၼ်းႁႂ်ႈမိူင်းတႆးပွတ်းၸၢၼ်း RCSS ယႃႇပေတူၵ်းလွၵ်းမိူၼ်ၸိူင်ႉၼင်ႇ SSPP ၼၼ်ႉ ပေႃးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးယုမ်ႇယမ်ဝႃႈ ဢေႃႈ ၶဝ်ပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်းဝႆႉၼႆ ႁဝ်းတေဝူၼ်ႉဝႃႈ ၶဝ်ပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်း။ ၸုမ်းသိုၵ်းဝႃႉၼႆႉ ၶဝ်ဢမ်ႇမၢတ်ႈႁဝ်းၶႃႈပဵၼ်ၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶဝ်ၶႂ်ႈၵႂၢတ်ႇလၢင်ႉ ၽဵဝ်ႈမူၺ်ႉပႅတ်ႈ ၸုမ်း RCSS ၼႆႉႁႂ်ႈလႆႈၶႃႈ ၸုမ်းသိုၵ်းဝႃႉၶႃႈၼႃႈ။ ပေႃးသူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈလႄႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမႃး ႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇမိူဝ်ႈၼႂ်းဝၼ်းထီႉ 31 ၶႃႈၼႃႈ။ ႁူင်းၵဵပ်းယၢမ်းႁဵတ်းမၢၵ်ႇ သိုၵ်းလွႆ TNLA တီႈဝဵင်းၼမ်ႉၶမ်း တႅၵ်ႇႁၢဝ်ႈႁႅင်းလႄႈ မီးၵူၼ်းလူႉတၢႆ 50 ၵေႃႉပၢႆ။ ဢၼ်ၸုမ်းသိုၵ်းဢၼ်ၼႆႉၶႃႈ ဢၼ်ဝႃႈပီႈၼွင်ႉလွႆႁဝ်းၶႃႈ မၢင်ၵေႃႉဢွၵ်ႇမႃးလၢတ်ႈဝႃႈ ၼႆႉပဵၼ်မိူင်းလွႆမႃး ၸႂ်ႈတႄႉၶႃႈၼၼ်ႉ။ ဢၼ်ၸႃႉ 50 ပၢႆၼႆႉတႄႉ လႆႈယူႇတီႈၼၼ်ႈတႄႉၶႃႈ၊ ပဵၼ်မိူင်းၶဝ်ၶႃႈၼၼ်ႉ။ ဢၼ်ၼႆႉတႄႉ ဢမ်ႇၸႂ်ႈၶႂ်ႈသႄႉၶႃႈၼေႃႈ လွင်ႈတႄႉၵူၺ်းၶႃႈ။ ဝၼ်းထီႉ 31 5 လိူၼ် ပီ 2026 တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းတဢၢင်း TNLA တိုၵ်ႉၵုမ်းၵမ်ဝႆႉၼၼ်ႉ ယွၼ်ႉႁူင်းၵဵပ်းဝႆႉယၢမ်း တႃႇတေ တႃႇႁဵတ်းမၢၵ်ႇ တႃႇတေႁဵတ်းမၢၵ်ႇ ဢၼ်မီးဝႆႉတီႈၼႂ်းဝၢၼ်ႈၵွင်းတပ်ႉၼၼ်ႉ ၵိုင်ႉၵၢင်ႉ တႅၵ်ႇၽူင်ႉႁၢဝ်ႈႁႅင်းလႄႈ ႁဵတ်းႁႂ်ႈမီးၵူၼ်းတၢႆ ဢမ်ႇယွမ်း 55 ၵေႃႉ၊ ဢၼ်မၢတ်ႇၸဵပ်းၵေႃႈ မီးဝႆႉထႅင်ႈတင်းၼမ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 31 5 လိူၼ် ပီ 2026 ပူၼ်ႉမႃး 2 ဝၼ်း ပူၼ်ႉမႃး 2 ဝၼ်း ယၢမ်းဝၢႆးဝၼ်း 12 မူင်း 30 မိၼိတ်ႉၼၼ်ႉ ယွၼ်ႉဝႃႈ ႁူင်းယၢမ်းတီႈဝၢၼ်ႈၵွင်းတပ်ႉ ဢၼ်ၵဵပ်းဝႆႉ တႃႇၸႂ်ႉတိုဝ်းၼႂ်းၵၢၼ်ၶုတ်းႁႄႈၼၼ်ႉ တႅၵ်ႇလႄႈ မီးၵူၼ်းတၢႆမၢတ်ႇၸဵပ်းတင်းၼမ် ဢမ်ႇၵႃး ႁိူၼ်းယေးၵူၼ်းၸိူဝ်းႁိမ်းႁွမ်းၼၼ်ႉၵေႃႈ လႆႈလူႉၵွႆ ၸွမ်းၼပ်ႉႁူဝ်သိပ်းလင်မၼ်းၼႆယူႇယဝ်ႉ။ ၸွမ်းၼင်ႇ ၵူၼ်းၼမ်ႉၶမ်း ဢိၵ်ႇတင်းၽူႈၶဝ်ႈၸုမ်းၽၢႆႇၸွႆႈထႅမ်ၶဝ်လၢတ်ႈၼၼ်ႉတႄႉ ႁူင်းယၢမ်းၼႆႉ ၵိုင်ႉၵၢင်ႉတႅၵ်ႇႁႅင်းၼႃႇလႄႈ ႁိူၼ်းယေး ဢၼ်မီးႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇ ၵမ်ႈပႃႈၼမ်သေ ယၢမ်းလဵဝ် ၵူၼ်းဢၼ်လႆႈလူႉတၢႆၼၼ်ႉ မီးၵႂႃႇ 55 ၵေႃႉ၊ ၼႂ်းၼၼ်ႉ ပႃးၽူႈယိင်း 25 ၵေႃႉ၊ ၽူႈၸၢႆး 30 ၵေႃႉ၊ ၽူႈၸၢႆး 30 ၵေႃႉသေ ၵူၼ်းမၢတ်ႇၸဵပ်းသမ်ႉ မီး 70 ၵေႃႉပၢႆသေ လႆႈဢဝ်သူင်ႇၵႂႃႇဝႆႉ ၽူင်းယႃယဝ်ႉ ဝႃႈၼႆ။ လွင်ႈပဵၼ်ၵႂႃႇၸိူင်ႉၼႆၼႆႉ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တင်းတိုၵ်ႉသိုပ်ႇသေ သိုပ်ႇတိုၵ်ႉသပ်းသေ ၵူတ်ႇထတ်းတူၺ်း လၢႆးႁူဝ်ယွႆႈမၼ်းဝႆႉထႅင်ႈယူႇလႄႈ တေဢဝ်လွင်ႈတၢင်းၽိတ်း ၵူၼ်းၸိူဝ်းမီးပုၼ်ႈၽွၼ်းၼၼ်ႉယူႇၼႆယဝ်ႉ။ ၼွၵ်ႈသေၼၼ်ႉ ယွၼ်ႉဢွင်ႈတီႈၵဵပ်းဝႆႉမၢၵ်ႇမူႉ ၸိုၼ်းယၢမ်းသိုၵ်းလွႆ TNLA ၶဝ် တေႃႉဢဝ်မႃးၵဵပ်းဝႆႉၼၼ်ႉ ၸမ်ၵၼ်တင်းဢွင်ႈတီႈၵူၼ်းမိူင်းယူႇသဝ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ်ဝႆႉ ဝႃႈၼႆ။ ဝဵင်းၼမ်ႉၶမ်းၼႆႉ ပဵၼ်ဝဵင်းဢၼ်တပ်ႉသိုၵ်းပလွင် TNLA ၶဝ် ဢွၼ်ဢဝ်ၸုမ်းသိုၵ်းႁပ်ႉၸၢင်ႈလႄႈ PDF တင်းၸုမ်းသိုၵ်းဢၼ်ၶွတ်ႇၽွတ်ႈမႃး တီႈၼႂ်းၵမ်မိုဝ်းၶဝ် ၶဝ် ၼမ်ႉၶဝ်ႈတိုၵ်းသိမ်းဢဝ်လႆႈ ၽွင်းပၢင်တိုၵ်း 1027 ၼၼ်ႉသေ ၵမ်းၵမ်း ၵုမ်းၵမ်မႃးတေႃႇထိုင်ယၢမ်းလဵဝ် ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 31၊ 5 လိူၼ် ပီ 2026။ ပီ 2026 ၼႆၶႃႈ။ ပဵၼ်ၸိူင်ႉၶႃႈၼႆႉ ပေႃးၶႃႈမႃးထတ်းတူၺ်းၸွမ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈလႄႈဝႃႈ ၶႂ်ႈသႄႉၶႃႈၼေႃႈ။ ပေႃးဝႃႈပီႈၼွင်ႉလွႆႁဝ်းၶႃႈ မၢင်ၵေႃႉၵေႃႈ တေႁၼ်ထိုင်ဝႃႈ လွင်ႈတၢင်းပဵၼ်မႃးၸိူဝ်းၼႆႉတႄႉ မၼ်းပဵၼ်သၽႃႇဝမၼ်းၵူၺ်းၼႆ ၵေႃႈတေပဵၼ်သၽႃႇဝယူႇတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ သၽႃႇဝၸိူဝ်းၼႆႉၼႆတႄႉ ဢမ်ႇၸၢင်ႈဝႃႈၶႃႈ။ ဢၼ်ၼႆႉ ဢမ်ႇၸၢင်ႈဝႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈႁဝ်းၶဝ် ယၢမ်ႈလၢတ်ႈမႃးဝႃႈ ၵူၼ်းမိူင်းတႆးၼႆႉ ပဵၼ်ၸိူဝ်ႉႁိူဝ်ႇငိူၼ်ႈၶႆးလဵဝ်ၵၼ်ၼႆ ၵူၺ်းၵႃႈ ပီႈၼွင်ႉလွႆႁဝ်းၶႃႈ မၢင်ၵေႃႉသမ်ႉ ၶႂ်ႈမႅတ်ႇၸႅၵ်ႇၽႄၸၢဝ်းၶိူဝ်းတႆးႁဝ်းၶႃႈ ပဵၼ်ပိူၼ်ႈယူႇတႃႇသေႇၼၼ်ႉၼႆ ႁႂ်ႈဝူၼ်ႉၶိုတ်းတၼ်းလီလီဢိတ်းၼိုင်ႈၶႃႈၼႃႇ။ ဢမ်ႇၸႂ်ႈဝႃႈၸင်းပီႈၼွင်ႉလွႆၶႃႈ။ ပီႈၼွင်ႉလွႆ ဢဝ်သဵၼ်ႈတၢင်းၽိတ်းၵႂႃႇပႆၵေႃႈ သဵၼ်ႈတၢင်းဢၼ်ပႆၵႂႃႇၼၼ်ႉ တေတိူၵ်ႈၵူၺ်း။ ဢမ်ႇၸႂ်ႈဝႃႈ သဵၼ်ႈတၢင်းၽိတ်းဢၼ်သူပႆၼၼ်ႉ တေၵႂႃႇလႆႈၶၢဝ်းႁိုင် ဢမ်ႇထိုင်လႆႈယိူင်းဢၢၼ်းၶႃႈ ပေႃးပႆသဵၼ်ႈတၢင်းၽိတ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈၵႂၢမ်းဢၼ်ၼႆႉၵေႃႈ ႁဝ်းၵေႃႈလႆႈယိၼ်းမႃး လၢႆပွၵ်ႈလၢႆၵမ်း လၢႆဢၼ် လၢႆႁၼ်မႃးတႃႇသေႇယဝ်ႉၶႃႈၼေႃႈ။ ပေႃးပႆၽွမ်ႉႁူမ်ႈၵၼ်လႆႈၵေႃႈ ၸႅၵ်ႇၽႄၵၼ်တူင်ႉၼိုင် ဢုပ်ႉပိူင်ႇၽွင်းငမ်းသေလီယဝ်ႉ။ မိူင်းတႆးပွတ်းၸၢၼ်း လူဝ်ႇၶပ်ႉၶွမ်ႈတမ်းဝၢင်း ပိူင်ဢုပ်ႉပိူင်ႇၸိူင်ႉႁိုဝ် ဢၼ်ပၼ်ႁႃမီးမႃး လူဝ်ႇၵႄႈလိတ်ႈၸိူင်ႉႁိုဝ်ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ပုၼ်ႈၽွၼ်းႁဵတ်းသၢင်ႈၵႂႃႇ။ မိူင်းတႆးပွတ်းႁွင်ႇ လူဝ်ႇၶပ်ႉၶွမ်ႈတမ်းဝၢင်း ပိူင်ဢုပ်ႉပိူင်ႇၸိူင်ႉႁိုဝ် ပၼ်ႁႃမီးမႃး လူဝ်ႇၵႄႈလိတ်ႈၸိူင်ႉႁိုဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တေဢဝ်ပုၼ်ႈၽွၼ်းႁဵတ်းသၢင်ႈၵႂႃႇ။ ဢၼ်ၼႆႉ ၸဝ်ႈသူႈၶႃႈတႄႉ တေလိုမ်းယဝ်ႉၶႃႈၼေႃႈ။ ပေႃးဝႃႈ ၸဝ်ႈသူႈႁဝ်းၶႃႈၼႆႉ ၵႂၢမ်းလၢတ်ႈၵေႃႈ တေမိူၼ်ၸိူင်ႉၼင်ႇတူတ်းၼၼ်ႉၵူၺ်းၶႃႈ။ တူတ်းၼႆႉၵေႃႈ ဢၢႆမၼ်းမဵၼ်ၵႂႃႇ ၸူဝ်ႈၵႅပ်ႉ။ ပေႃးဝႃႈ မၼ်းမီးလူမ်းထွင်ႇပတ်ႉၵူၼ်ႈ ပဝ်ႇၵူၼ်ႈႁဝ်းၵႂႃႇဢိတ်းၵေႃႈ လူမ်းမဵၼ်မၼ်းႁၢႆယဝ်ႉ။ ၵူၺ်းၵႃႈ ၵႂၢမ်းလၢတ်ႈၶွင်ၸဝ်ႈသူႈႁဝ်းၶႃႈၼႆႉ တူတ်းတင်းမီးဢၢႆ ၵူၺ်းၵႃႈ ၵႂၢမ်းလၢတ်ႈၸဝ်ႈသူႈႁဝ်းၶႃႈၼႆႉ ဢမ်ႇမီးၼမ်ႉ ဢမ်ႇမီးတူဝ် ဢမ်ႇမီးၽွၼ်းလီ ဢမ်ႇမီးၽွၼ်းလီလႄႈ ဢမ်ႇမီးတွၼ်ႈတႃႇတေ ႁႂ်ႈၵူၼ်းမိူင်းဢုၼ်ႇၸႂ်ၼၼ်ႉ ဢမ်ႇမီးသေပွၵ်ႈၶႃႈ။ ၵွပ်ႈပိူဝ်ႈသင် ၸဝ်ႈသူႈႁဝ်းၶႃႈၼႆႉ ပဵၼ်မိုဝ်းၶႂႃၶွင်ၸဝ်ႈၸေႃးမိူင်း။ ဢၼ်ၸဝ်ႈသူႈႁဝ်းလႅင်း ၸဝ်ႈပူင်းႁၢၼ် သရေႃးမေႃးတေႃးၼၼ်ႉ ဢမ်ႇႁိုင်သင် ဢမ်ႇၵေႃႉလႂ်ၵေႃႉၼိုင်ႈ တိုၼ်းတေၵႂႃႇဢွၼ်တၢင်း။ ၵွပ်ႈပိူဝ်ႈသင် ပိူၼ်ႈတေဢဝ် ၸဝ်ႈၸေႃးမိူင်း တေဝၢင်းၽႅၼ် မိုဝ်းသၢႆႉမိုဝ်းၶႂႃၶွင်ၸဝ်ႈႁဝ်းၼၼ်ႉ ၶိုၼ်းဝွတ်ႇပႅတ်ႈႁွႆးတိၼ်ၵၼ် မိူၼ်ၸိူင်ႉၼင်ႇ ၸဝ်ႈတၢၼ်းဢွင်ႇၼၼ်ႉၼႆ ဢမ်ႇယုမ်ႇၵေႃႈ ပႂ်ႉတူၺ်းၶႃႈၼႃႈ။ ၶႃႈႁဝ်းၸၢႆးဝၼ်း လၢတ်ႈလႆႈၵႃႈၼႆႉၵူၺ်း။ ယိၼ်းၸူမ်းလႄႈ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။